မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶႃႈ ၵူႈၵေႃႉတင်းသဵင်ႈၶႃႈၼေႃႈ။ ႁဵၼ်းလိၵ်ႈတႆးၼႂ်းယူႇထုပ်ႉၼႆႉၶႃႈ เรียนภาษาไทยใหญ่ ၼႆႉၶႃႈၼေႃႈ ၼႂ်းတွၼ်ႈတီႈ 55 ၼႆႉၶႃႈ။ ဢေႃႈၶႃႈ တွၼ်ႈဢွၼ်တၢင်းပိူၼ်ႈ ဢၼ်ႁဝ်းတေလႆႈႁဵၼ်းၼႆႉၵေႃႈ ပဵၼ်ၵဵဝ်ႇၵပ်းလူၺ်ႈတူဝ်သဵင်ၽႅတ်းမၼ်းၼႆႉၶႃႈၼေႃႈ။ ၵေႃႈမီးတူဝ်သဵင် ဢေတၢင်ႇ ပၽႅတ်းၼႆႉၶႃႈ။ ဢ ဢေတၢင်ႇ ပၽႅတ်းၼႆႉၶႃႈၼေႃႈ။ ဢ တူဝ်ၼႆႉၵေႃႈ ပဵၼ်တူဝ်သဵင် ဢ တူဝ်ၼႆႉၶႃႈၼေႃႈ။ ဢေတၢင်ႇ တူဝ်ၼႆႉၵေႃႈ ပဵၼ်တူဝ်သဵင် ဢေ ၼႆႉၶႃႈ။ ယဝ်ႉၵေႃႈ ပၽႅတ်းၼႆႉၶႃႈ။ ပေႃးမႃးတႅၵ်ႈၼႂ်းလိၵ်ႈထႆးၼႆႉၵေႃႈ สระเอ บอ ไม้สะกด ၼႆႉၶႃႈၼေႃႈ။ ဢေႃႈၶႃႈ ဢဝ်မႃးတူၺ်းတူဝ်ယၢင်ႇမၼ်းၵေႃႈ ပဵၼ် ႁ ဢေတၢင်ႇ ပၽႅတ်း ၸမ်ႈၼႃႈၵေႃႈ ပဵၼ် ႁဵပ်း ၼႆႉၶႃႈၼေႃႈ။ ႁဵပ်း တူဝ်ၼႆႉၵေႃႈ မီးလိၵ်ႈပွင်ႇဝႃႈ เห็ด ၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းပိူၼ်ႈၼႆႉၵေႃႈ သႂ်ႇပႃးတူဝ်သဵင် သဵင်ပဝ်ႇ ၼႆႉၶႃႈ။ ၵ ဢေတၢင်ႇ ပၽႅတ်း เก็บ ၼႆႉၶႃႈၼေႃႈ။ ၵ ဢေတၢင်ႇ ပၽႅတ်း เก็บ ၼႆႉၶႃႈ။ ပၽႅတ်း ยักษ์ เก็บ ၼႆႉၶႃႈ။ เก็บ ၼႆႉၶႃႈၼေႃႈ။ ထႅင်ႈဢၼ်ၼိုင်ႈၵေႃႈ ပဵၼ်တူဝ်သဵင် ยักษ์ ၸမ်ႈ ၼႆႉၶႃႈၼႃႇ။ ၵေႃႈပဵၼ် ၵ ဢေတၢင်ႇ ပၽႅတ်း ยักษ์ ၸမ်ႈ เก็บ ၼႆႉၶႃႈၼေႃႈ။ ยักษ์ ၸမ်ႈ เก็บ ၼႆႉၶႃႈ။ ထႅင်ႈဢၼ်ၼိုင်ႈၵေႃႈ ပဵၼ်တူဝ်သဵင် ၸမ်ႈၼႃႈၶႃႈၼေႃႈ။ ၵ ဢေတၢင်ႇ ပၽႅတ်း ၸမ်ႈၼႃႈ เก็บ ၼႆႉၶႃႈ။ ၵ ဢေတၢင်ႇ ပၽႅတ်း ၸမ်ႈၼႃႈ เก็บ ၼႆႉၶႃႈၼေႃႈ။ ၸမ်ႈတႂ်ႈၵေႃႈ ပဵၼ်တူဝ်သဵင် ၵ ဢေတၢင်ႇ ပၽႅတ်း ၸမ်ႈတႂ်ႈ เก็บ ၼႆႉၶႃႈၼေႃႈ။ ၵ ဢေတၢင်ႇ ပၽႅတ်း ၸမ်ႈတႂ်ႈ เก็บ ၼႆႉၶႃႈၼေႃႈ။ ၼႆႉၵေႃႈ ပဵၼ်တူဝ်သဵင် ยักษ์ ၶိုၼ်ႈ ၼႆႉၶႃႈ။ ၵေႃႈပဵၼ် ၵ ဢေတၢင်ႇ ပၽႅတ်း ยักษ์ ၶိုၼ်ႈ เก็บ ၼႆႉၶႃႈၼေႃႈ။ เก็บ ၼႆႉၶႃႈၼေႃႈ။ ၵေႃႈပဵၼ်သဵင်ပဝ်ႇ ยักษ์ ยักษ์ ၸမ်ႈ ၸမ်ႈၼႃႈ ၸမ်ႈတႂ်ႈ ယဝ်ႉၵေႃႈ ยักษ์ ၶိုၼ်ႈ ၼႆႉၶႃႈၼေႃႈ။ ဢေႃႈၶႃႈ ပဵၼ် เก็บ เก็บ ၵေႃႈပဵၼ်တူဝ်သဵင်ပွတ်း ၼႆႉၶႃႈ။ တူဝ်သဵင်ပဝ်ႇ ယဝ်ႉၵေႃႈ တူဝ်သဵင် ยักษ์ ၼႆႉ မိူၼ်ၵၼ်ၶႃႈၼေႃႈ။ เก็บ ยักษ์ เก็บ ၼႆႉၵေႃႈလႆႈၶႃႈ။ ยักษ์ ၸမ်ႈ เก็บ ၸမ်ႈၼႃႈ เก็บ ၸမ်ႈတႂ်ႈ เก็บ ยักษ์ ၶိုၼ်ႈၵေႃႈပဵၼ် เก็บ ႁဵတ်းၼႆၶႃႈၼေႃႈ။ ၵေႃႈၼႆႉၵေႃႈပဵၼ်တွၼ်ႈတႃႇတူဝ်သဵင် วรรณยุกต์ မၼ်း ဢၼ်မၼ်းၵေႃႈ တူဝ်သဵင် တူၼ်းသဵင် ႁူၵ်းတူၼ်း ၼႆႉၶႃႈၼေႃႈ။ သဵင်ပဝ်ႇ ยักษ์ ยักษ์ ၸမ်ႈ ၸမ်ႈၼႃႈ ၸမ်ႈတႂ်ႈ ยักษ์ ၶိုၼ်ႈ ၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈသွၼ်တီႈ 55 ၼႆႉၶႃႈၼေႃႈ ဢၼ်ႁဝ်းတေလႆႈႁဵၼ်းၵေႃႈ တေပဵၼ်တူဝ်သဵင် ၵ ဢေတၢင်ႇ ပၽႅတ်း ၸမ်ႈၼႃႈ เก็บ ၼႆႉၶႃႈ။ ၵ ဢေတၢင်ႇ ပၽႅတ်း ၸမ်ႈၼႃႈ ၵေႃႈပဵၼ် เก็บ ၼႆႉၶႃႈၼေႃႈ။ ႁ ဢေတၢင်ႇ ပၽႅတ်း ၸမ်ႈၼႃႈ เห็บ ႁ ဢေတၢင်ႇ ပၽႅတ်း ၸမ်ႈၼႃႈ เห็บ ၼႆႉၶႃႈ။ เก็บ เห็บ ၼႆႉၶႃႈၼေႃႈ။ เก็บ เห็บ တူဝ်ၼႆႉၵေႃႈ မီးလိၵ်ႈပွင်ႇဝႃႈ เก็บเห็ด ၼႆႉၶႃႈၼေႃႈ။ ၼႆႉၶႃႈ ႁဝ်းၵႂႃႇၵဵပ်းႁဵတ်း ၼႆႉၶႃႈၼေႃႈ။ ယ ဢေတၢင်ႇ ပၽႅတ်း ยักษ์ เหยียบ ၼႆႉၶႃႈ။ ယ ဢေတၢင်ႇ ပၽႅတ်း ยักษ์ เหยียบ ၼ ဢေတၢင်ႇ ပၽႅတ်း ၸမ်ႈတႂ်ႈ เหน็บ ၼ ဢေတၢင်ႇ ပၽႅတ်း ၸမ်ႈတႂ်ႈ เหน็บ ၼႆႉၶႃႈ။ เหยียบ เหน็บ ၼႆႉၶႃႈၼေႃႈ။ เหยียบ เหน็บ တူဝ်ၼႆႉၵေႃႈ แสดงว่า เหยียบเล็บเท้า ၼႆႉၶႃႈၼေႃႈ။ เหน็บ တူဝ်ၼႆႉ ပွင်ႇဝႃႈ ပဵၼ်လဵပ်ႈၼၼ်ႉၶႃႈၼေႃႈ။ เล็บมือ เล็บเท้า ၼႆႉၵေႃႈလႆႈၶႃႈ။ เหยียบ တူဝ်ၼႆႉ ပွင်ႇဝႃႈ ယဵပ်ႇ မိူၼ်ၵၼ်ၶႃႈၼေႃႈ။ เหยียบ เหยียบ ၼႆႉၶႃႈၼေႃႈ။ ၸင်ႇဝႃႈ ႁဝ်းၵႂႃႇယဵပ်ႇသႂ်ႇ ၼႆႉၵေႃႈလႆႈၶႃႈ။ ဢ မၽႅတ်း ဢမ် ยักษ์ อ่ำ ဢ မၽႅတ်း ยักษ์ อ่ำ ၸ ဢေတၢင်ႇ ပၽႅတ်း ၸမ်ႈၼႃႈ เจ็บ ၼႆႉၶႃႈၼေႃႈ။ ၸ ဢေတၢင်ႇ ပၽႅတ်း ၸမ်ႈၼႃႈ เจ็บ อ่ำ เจ็บ ၼႆႉၶႃႈ။ อ่ำ เจ็บ တူဝ်ၼႆႉၵေႃႈ อ่ำ ၵေႃႈပွင်ႇဝႃႈ ไม่ ၶႃႈၼေႃႈ။ เจ็บ တူဝ်ၼႆႉပွင်ႇဝႃႈ เจ็บ ၼႆႉၶႃႈ။ ၵေႃႈပွင်ႇဝႃႈ ไม่เจ็บ ၼႆႉၶႃႈၼေႃႈ။ လ ဢေတၢင်ႇ ပၽႅတ်း ยักษ์ ၸမ်ႈ เล็บ ၼႆႉၶႃႈၼေႃႈ။ လ ဢေတၢင်ႇ ပၽႅတ်း ยักษ์ ၸမ်ႈ เล็บ ႁ ဢေတၢင်ႇ ၼၽႅတ်း ၸမ်ႈၼႃႈ เห็น ႁ ဢေတၢင်ႇ ၼၽႅတ်း ၸမ်ႈၼႃႈ เห็น ၼႆႉၶႃႈ။ เล็บ เห็น ၼႆႉၶႃႈၼေႃႈ။ เล็บ เห็น တူဝ်ၼႆႉၵေႃႈ မီးတီႈပွင်ႇဝႃႈ ศึกษา ร่ำเรียน ၼႆႉၵေႃႈလႆႈၶႃႈၼေႃႈ။ ร่ำเรียน ၼႆႉၵေႃႈ ศึกษา ร่ำเรียน ၼႆႉၶႃႈၼေႃႈ။ เล็บ တူဝ်ၼႆႉပွင်ႇဝႃႈ ႁဝ်း เล็บ เห็น ร่ำเรียน ศึกษา ด้วยตัวเก่า ၼႆႉၶႃႈၼေႃႈ။ ႁဝ်းၵေႃႈမီးတီႈပွင်ႇဝႃႈ လဵပ်ႈႁဵၼ်းလိၵ်ႈတႆး ၼႆၵေႃႈလႆႈၶႃႈၼေႃႈ။ ယ ဢေတၢင်ႇ ပၽႅတ်ႈ ၸမ်ႈတႂ်ႈ เย็บ ယ ဢေတၢင်ႇ ပၽႅတ်ႈ ၸမ်ႈတႂ်ႈ เย็บ ၼႆၶႃႈၼေႃႈ။ သ တိုတ်ႉသွင် တၢင်ႇ ဝၽႅတ်ႈ ယၵ်းၸမ်ႈ เสื่อ သ တိုတ်ႉသွင် တၢင်ႇ ဝၽႅတ်ႈ သိူဝ် ယၵ်းၸမ်ႈ เสื่อ ၼႆၶႃႈၼေႃႈ။ ပေႃးႁဝ်းတေတႅမ်ႈဝႃႈ ၶိူဝ်းသိူဝ် ၼႆၵေႃႈပဵၼ် သ တိုတ်ႉသွင် တၢင်ႇ ဝၽႅတ်ႈ သိူဝ် ၼႆၶႃႈၼေႃႈ။ ပေႃးယၵ်းၸမ်ႈ ၼႆၵေႃႈပဵၼ် เสื่อ ၼႆၶႃႈ။ เย็บเสื่อ ၼႆၶႃႈၼေႃႈ။ เย็บเสื่อ တူဝ်ၼၼ်ႉၵေႃႈ မီးတီႈပွင်ႇဝႃႈ เย็บเสื้อ ၼႆၶႃႈၼေႃႈ။ မ ၶျႃး ၸမ်ႈၼႃႈ มา ၼႆၶႃႈ။ မ ၶျႃး ၸမ်ႈၼႃႈ มา ဢႄသႂ်ႇ လ ယၵ်းၸမ်ႈ แล ၼႆၶႃႈၼေႃႈ။ ႁ ဝၽႅတ်ႈ ၸမ်ႈၼႃႈ เฮา ၵ ဢေတၢင်ႇ ပၽႅတ်ႈ ၸမ်ႈၼႃႈ เก็บ ႁ ဢေတၢင်ႇ ပၽႅတ်ႈ ၸမ်ႈၼႃႈ เห็บ ၼႆၶႃႈၼေႃႈ။ ဢၢၼ်ႇဝႃႈ မႃးလႄႈ ႁဝ်းၵဵပ်းႁဵပ်း ၼႆၶႃႈၼေႃႈ။ မႃးလႄႈ ႁဝ်းၵဵပ်းႁဵပ်း ၼႆၶႃႈ။ မႃးလႄႈ တူဝ်ၼႆႉပွင်ႇဝႃႈ มาสิ ၼႆၶႃႈၼေႃႈ။ မၼ်းပဵၼ်ၶေႃႈၵႂၢမ်းတီႈႁဝ်းၸူၼ်းၵၼ်ၼၼ်ႉၶႃႈၼေႃႈ။ ႁဝ်းပွင်ႇဝႃႈ เรา ၵဵပ်းႁဵတ်းၼႆႉ ပွင်ႇဝႃႈ เก็บเห็ด ၼႆၶႃႈၼေႃႈ။ မႃးလႄႈ ႁဝ်းၵႂႃႇၵဵပ်းႁဵတ်း ၼႆၵေႃႈလႆႈၶႃႈၼေႃႈ။ ၼ ဢေ တၢင်ႇ ပ ၽႅတ်း ၸမ်ႈတႂ်ႈ ၼဵပ်ႉ။ ၼ ဢေ တၢင်ႇ ပ ၽႅတ်း ၸမ်ႈတႂ်ႈ ၼဵပ်ႉ။ မ တိုတ်ႉတၢင်ႇ ဝ ၽႅတ်း မိုဝ် ၸမ်ႈၼႃႈ မိုဝ်း ၼႆၶႃႈ။ သ တိုတ်ႉသွင် သူ ယ ဢႃပွတ်း ဝ ၽႅတ်း ၸမ်ႈၼႃႈ ယၢဝ်း ၶႃႈၼေႃႈ။ ၼ ၶျႃး ယၵ်း ၼႃႇ ၼႆၶႃႈ။ ၵေႃႈပဵၼ် ၼဵပ်ႉမိုဝ်းသူ ယၢဝ်းၼႃႇ ၼႆၶႃႈ။ ၼဵပ်ႉမိုဝ်း ၼႆၵေႃႈ မီးတီႈပွင်ႇဝႃႈ เล็บมือ ၶႃႈၼေႃႈ။ သူ တေပွင်ႇဝႃႈ คุณ เธอ มึง ၼႆၵေႃႈလႆႈၶႃႈၼႃႇ။ ၵေႃႈယဝ်ႉတႄႉၶႃႈ။ ၵူၺ်းၵႃႈဝႃႈ ပေႃးဝႃႈ သူ ၼႆ ႁဝ်းတေၸႂ်ႉၶေႃႈၵႂၢမ်းပဵၼ် ငႄႈငႄႈ ၼႆၵေႃႈလႆႈၶႃႈၼေႃႈ။ ပဵၼ် คุณ ပဵၼ် เธอ ၼႆၵေႃႈလႆႈၶႃႈၼေႃႈ။ ယၢဝ်းၼႃႇ ၼႆ ပွင်ႇဝႃႈ มันยาวมาก ၼႆၶႃႈၼေႃႈ။ ၼဵပ်ႉမိုဝ်းသူ ယၢဝ်းၼႃႇ ၼႆ ပွင်ႇဝႃႈ เล็บมือคุณยาวมากนะ ၼႆၵေႃႈလႆႈၶႃႈ။ ယ ၶျႃး ယၵ်း ယႃႇ။ ယ ၶျႃး ယၵ်း ယႃႇ။ ယ ဢေ တၢင်ႇ ပ ၽႅတ်း ယၵ်း ယဵပ်ႇ ၼႆၶႃႈၼေႃႈ။ ၶ တိုတ်ႉတၢင်ႇ ၼ ၽႅတ်း ယၵ်းၸမ်ႈ ၶိုၼ်ႈ။ ယ ဢေ တၢင်ႇ ပ ၽႅတ်း ယၵ်း ယဵပ်ႇ။ လ တိုတ်ႉသွင် င ၽႅတ်း ၸမ်ႈၼႃႈ လူင်း ၼႆၶႃႈ။ ၵေႃႈပဵၼ် ယႃႇယဵပ်ႇၶိုၼ်ႈ ယဵပ်ႇလူင်း ၼႆၶႃႈၼေႃႈ။ ယဵပ်ႇ တူဝ်ၼႆႉ ပွင်ႇဝႃႈ เหยียบ မိူၼ်ၵၼ်ၶႃႈၼေႃႈ။ ယႃႇ ၵေႃႈပွင်ႇဝႃႈ ယႃႇ၊ ယႃႇယဵပ်ႇ ၵေႃႈပွင်ႇ ယႃႇယဵပ်ႇၶိုၼ်ႈ ယဵပ်ႇလူင်း ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ယႃႇပေယဵပ်ႇၶိုၼ်ႈ ယဵပ်ႇလူင်း ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ပေႃးတေၶိုၼ်ႈၵေႃႈၶိုၼ်ႈ ပေႃးတေလူင်းၵေႃႈလူင်း ၼႆၶႃႈၼေႃႈ။ လ ဢေ တၢင်ႇ ပ ၽႅတ်း ယၵ်းၸမ်ႈ လဵပ်ႈ ၼႆၶႃႈ။ လ ဢေ တၢင်ႇ ပ ၽႅတ်း ယၵ်းၸမ်ႈ လဵပ်ႈ ၼႆၶႃႈ။ မ ၶျႃး ၸမ်ႈၼႃႈ မႃး ၶႃႈၼေႃႈ။ ၽ ဢႃပွတ်း ၵၢႆႇၶိုၼ်း ယၵ်း ၽၢႆႇ။ ၼ ၵၢႆႇၶိုၼ်း ၸမ်ႈတႂ်ႈ ၼႆႉ ၼႆၶႃႈၼေႃႈ။ ဢႄသႂ်ႇ လ ယၵ်းၸမ်ႈ လႄႈ ၼႆၶႃႈၼေႃႈ။ ၵေႃႈပဵၼ် လဵပ်ႈမႃး ၽၢႆႇၼႆႉလႄႈ ၼႆၶႃႈၼေႃႈ။ လဵပ်ႈမႃး ၽၢႆႇၼႆႉလႄႈ ၼႆၶႃႈၼေႃႈ။ တွၼ်ႈတႃႇၵႂၢမ်းဝႃႈ လဵပ်ႈမႃး ပွင်ႇဝႃႈ อ้อมมา ၼႆၵေႃႈလႆႈၶႃႈၼေႃႈ။ อ้อมมา ၽၢႆႇၼႆႉ ပွင်ႇဝႃႈ ทางนี้ ทางนี้ ဢမ်ႇၼၼ်ၵေႃႈ ตรงนี้ ၼႆၵေႃႈလႆႈၶႃႈၼေႃႈ။ ၵူၺ်းၵႃႈ ပေႃးဝႃႈ လဵပ်ႈမႃး ၽၢႆႇၼႆႉလႄႈ ၼႆ ပွင်ႇ อ้อมมาทางนี้สิ ၼႆၵေႃႈလႆႈၶႃႈၼေႃႈ။ ၵေႃႈ သ တိုတ်ႉသွင် သူ၊ ယ ဢေ တၢင်ႇ ပ ၽႅတ်း ၸမ်ႈတႂ်ႈ ယဵပ်ႉ၊ ၶ တိုတ်ႉသွင် ဝ ၽႅတ်း ၸမ်ႈၼႃႈ ၶူဝ်း၊ ယ ဝ ၽႅတ်း ၸမ်ႈတႂ်ႈ ယဝ်ႉ၊ ဢႄသႂ်ႇ ၼ ယၵ်း ၼႄႇ ၼႆၶႃႈၼေႃႈ။ ၵေႃႈပဵၼ် သူယဵပ်ႉၶူဝ်းယဝ်ႉၼႄႇ ၼႆၶႃႈ။ သူယဵပ်ႉၶူဝ်းယဝ်ႉၼႄႇ ၼႆၶႃႈ။ သူ တူဝ်ၼႆႉ ပွင်ႇဝႃႈ คุณ၊ ယဵပ်ႉၶူဝ်း ပွင်ႇဝႃႈ เย็บเสื้อ เย็บเสื้อผ้า ၶႃႈၼေႃႈ။ ယဝ်ႉၼႄႇ ပွင်ႇဝႃႈ เสร็จหรือยัง ၼႆၵေႃႈလႆႈၶႃႈ။ ဢဝ်ၶႃႈ ဢၢၼ်ႇၽွမ်ႉၵၼ်ၶႃႈၼႃႈ။ ၵေႃႈပဵၼ် ၵဵပ်းႁဵပ်း ယဵပ်ႇၼဵပ်ႉ ဢမ်ႇၸဵပ်း လဵပ်ႈႁဵၼ်း ၼႆၶႃႈ။ ယဵပ်ႉသိူဝ်ႈ ထႅင်ႈၵမ်းၼိုင်ႈၶႃႈၼႃႈ။ ၵေႃႈပဵၼ် ၵဵပ်းႁဵပ်း ယဵပ်ႇၼဵပ်ႉ ဢမ်ႇၸဵပ်း လဵပ်ႈႁဵၼ်း ယဵပ်ႉသိူဝ်ႈ ဢေႃႈၶႃႈၼေႃႈ။ ၵေႃႈပဵၼ် မႃးလႄႈ ႁဝ်းၵဵပ်းႁဵပ်း ၼဵပ်ႉမိုဝ်းသူ ယၢဝ်းၼႃႇ ယႃႇယဵပ်ႇၶိုၼ်ႈယဵပ်ႇလူင်း လဵပ်ႈမႃးၽၢႆႇၼႆႉလႄႈ သူယဵပ်ႉၶူဝ်းယဝ်ႉၼႄႇ ၼႆၶႃႈ။ ထႅင်ႈၵမ်းၼိုင်ႈၶႃႈၼႃႈ။ ၵေႃႈပဵၼ် မႃးလႄႈ ႁဝ်းၵဵပ်းႁဵပ်း ၼဵပ်ႉမိုဝ်းသူ ယၢဝ်းၼႃႇ ယႃႇယဵပ်ႇၶိုၼ်ႈယဵပ်ႇလူင်း လဵပ်ႈမႃးၽၢႆႇၼႆႉလႄႈ သူယဵပ်ႉၶူဝ်းယဝ်ႉၼႄႇ ၼႆၶႃႈ။ ဢၼ်ၼႆႉၵေႃႈ ပဵၼ်တွၼ်ႈသွၼ် ၼႂ်းတွၼ်ႈထီႉ 55 ၼႆၶႃႈၼေႃႈ။ ၶွပ်ႈၸႂ်ယိၼ်းၸူမ်း တွၼ်ႈတႃႇ ပေႃႈပီႈၼွင်ႉၶႃႈၶႃႈၼေႃႈ။ သင်ၸိူဝ်ႉမီးတၢင်းႁၼ်ထိုင်ၸိူင်ႉၼႆၵေႃႈ ၶွမ်းမႅၼ်ႉမႃးၶႃႈၼေႃႈ တၢင်းတႂ်ႈဝီႇတီႇဢူဝ်ႇၼႆႉၶႃႈ။ ယဝ်ႉၵေႃႈ သင်ၸိူဝ်ႉမီးၽွၼ်းလီၼႆၵေႃႈ ၵူတ်းထုၵ်ႇၸႂ်ၶႃႈၼေႃႈ ၵူတ်းတိတ်းတၢမ်း ၼႂ်းၵွင်ႉယူႇထုပ်ႉ ဝေႃးၵႃႇ တႆးဝူဝ်းသျၼ်း ၼႆႉၶႃႈၼေႃႈ။ ဢေႃႈၶႃႈ ၵေႃႈၶွပ်ႈၸႂ် မႂ်ႇသုင်ယိၼ်းၸူမ်းၶႃႈ။